ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ႁဝ်းၼႆႉၶႃႈၼေႃႈ။ ၽႃႇသႃႇထႆး လိၵ်ႈထႆး ၵႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးတၢင်းယူႇထုပ်ႉၼႆႉၶႃႈၼေႃႈ၊ ၾဵတ်ႉပုၵ်ႉၼႆႉၶႃႈၼေႃႈ၊ ႁႃတီႈလႂ်ၵေႃႈလႆႈၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ သင်ၸိူဝ်ႉၶဝ်ႈမႃးယဝ်ႉၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်းၼႆႉၶႃႈၼေႃႈ၊ မိူၼ်ၵဝ်ႇၼႆႉၶႃႈၼေႃႈ။ သပ်ႉသၶရၢႆႉပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢမ်ႇထိုင် 10,000 သပ်ႉသၶရၢႆႉသေပွၵ်ႈၼႆႉၶႃႈၼေႃႈ။ ဢေႃႈၶႃႈ ၶတ်းၸႂ်ၵူတ်းပၼ် တဵၵ်းပၼ် လၢႆႉ သျႄးၼႆႉၶႃႈၼေႃႈ၊ ႁႂ်ႈပိူၼ်ႈႁူႉၸၵ်းၼမ်ၼမ်ဢိတ်းၼိုင်ႈၼႆႉၶႃႈၼေႃႈ။ ၸွႆႈထႅမ်ပၼ် ႁႂ်ႈမၼ်းထိုင် 10,000 သပ်ႉသေၵမ်းၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ မိူဝ်ႈၼႆႉၵေႃႈ ၶႃႈတေႁၢင်ႈႁႅၼ်းမႃးယူႇလၢႆၶေႃႈၼႆႉၶႃႈၼေႃႈ။ ဢေႃႈၶႃႈ ၽႃႇသႃႇထႆး လိၵ်ႈထႆး ၵႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီးႁၢင်ႈႁႅၼ်းမႃး ၶေႃႈၵႂၢမ်းတီႈဝႃႈ ထႃႉၼႆႉၶႃႈၼေႃႈ။ ဢေႃႈၶႃႈ တေမီးၶေႃႈၵႂၢမ်းတီႈဝႃႈ ထႃႉၼႆႉၶႃႈၼေႃႈ၊ ၵႂၢမ်းထႆးၼႆႉၶႃႈၼေႃႈ။ ထႃႉ ၵႂၢမ်းတႆးဝႃႈ ထႃႉၼႆႉ ပွင်ႇသင်ၼႆႉၶႃႈၼေႃႈ၊ ၵေႃႈပွင်ႇဝႃႈ ပေႃးဝႃႈၼႆႉၶႃႈၼေႃႈ၊ ဢမ်ႇၼၼ်ၵေႃႈ သင်ၸိူဝ်ႉဝႃႈၼႆႉၶႃႈၼေႃႈ။ ၽႃႇသႃႇဢင်းၵိတ်ႉၼႆႉ တေပဵၼ်တူဝ်တီႈ IF ဢိပ်ႉၼႆႉၶႃႈၼေႃႈ၊ ဢိပ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးသပ်းလႅင်းၼႄၼႆႉၶႃႈၼေႃႈ။ တီႈၸႂ်ႉတိုဝ်းမၼ်း ၸႂ်ႉၸိူင်ႉႁိုဝ်ၼႆႉၶႃႈၼေႃႈ။ မၢင်ပွၵ်ႈ ပေႃးႁဝ်းၶႃႈဝူၼ်ႉဢမ်ႇပွင်ႇၼႆ မၼ်းတေယၢပ်ႇဢိတ်းၼိုင်ႈၼႆႉၶႃႈၼေႃႈ၊ ၵၢၼ်ႁဵၼ်းၽႃႇသႃႇၼိုင်ႈဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းတေလႆႈႁူႉၸွတ်ႇၸွတ်ႇၸေးၸေးၼႆႉၶႃႈၼေႃႈ။ ပေႃးဝႃႈ သင်ၸိူဝ်ႉဝႃႈ ၸိူဝ်းၼႆႉ ၵႂၢမ်းထႆးဝႃႈၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဢိပ်ႉၼႆႉၶႃႈၼေႃႈ။ ၵႂၢမ်းထႆးတေဝႃႈ ထႃႉၼႆႉၶႃႈၼေႃႈ၊ ထႃႉၼႆႉၶႃႈၼေႃႈ။ ထေႃႇဢႃႇထႃႇ မႆႉထူဝ်ႇ ထေႃႇဢႃႇထႃႇ မႆႉထူဝ်ႇ ထႃႉၼႆႉၶႃႈၼေႃႈ။ ထေႃႇဢႃႇထႃႇၼႆႉၶႃႈၼေႃႈ၊ မႆႉထူဝ်ႇ ထႃႉၼႆႉၶႃႈၼေႃႈ။ မၼ်းထိုင် ထႃႉဢႃႇၼႆႉၶႃႈၼေႃႈ၊ ၸမ်ႈတႂ်ႈ ထႃႉၼႆႉၶႃႈၼေႃႈ၊ ၸမ်ႈတႂ်ႈၵေႃႈ တေပဵၼ် မႆႉထူဝ်ႇ တၢင်းၼိူဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဢဝ် ထေႃႇထုင်ၼႆႉၶႃႈၼေႃႈ၊ ထေႃႇထုင်သေတႅမ်ႈဝႆႉၼႆႉၶႃႈၼေႃႈ၊ ဢိပ်ႉၼႆႉၶႃႈၼေႃႈ။ ပေႃးဝႃႈပဵၼ်တူဝ်ၼႆႉ ဢိပ်ႉၼႆႉၶႃႈၼေႃႈ၊ ၸိုဝ်ႈ IF ဢိပ်ႉၼႆႉၶႃႈၼေႃႈ၊ တေဝႃႈ ထႃႉၼႆႉၶႃႈၼေႃႈ။ ၵႂၢမ်းတႆးၵေႃႈ တေဝႃႈ ပေႃးဝႃႈၼႆႉၶႃႈၼေႃႈ၊ သင်ၸိူဝ်ႉဝႃႈၼႆႉၶႃႈၼေႃႈ၊ ပေႃးၸိူင်ႉၼၼ်ၼႆႉၶႃႈၼေႃႈ။ ပေႃးဝႃႈ သင်ၸိူဝ်ႉဝႃႈၼႆႉၶႃႈၼေႃႈ။ ဢေႃႈၶႃႈ မၼ်းၸႂ်ႉၸိူင်ႉႁိုဝ်လႃႇၼႆႉၶႃႈၼေႃႈ။ ၶႃႈမႃးၼႆႉၶႃႈၼေႃႈ၊ ၶႃႈလႆႈႁၢင်ႈႁႅၼ်းမႃးၼႆႉၶႃႈၼေႃႈ။ မီးတင်းၽႃႇသႃႇဢင်းၵိတ်ႉပႃးၼႆႉၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေပွင်ႇၸႂ်ငၢႆႈၼႆႉၶႃႈၼေႃႈ။ ၸိူဝ်းတီႈၶဝ်ႁဵၼ်းဢင်းၵိတ်ႉမႃးၵေႃႈ တေဢဝ်မႃးလူမ်ႈၵၼ်လၢႆၽႃႇသႃႇၼႆႉၶႃႈၼေႃႈ၊ မႃးဝူၼ်ႉယဝ်ႉ မၼ်းတေပွင်ႇငၢႆႈၵႂႃႇၵမ်းလဵဝ်ၼႆႉၶႃႈၼေႃႈ။ ဢေႃႈၶႃႈ ၵမ်ႈၽွင်ႈတီႈဢၼ်ဢမ်ႇယၢမ်ႈႁဵၼ်းဢင်းၵိတ်ႉမႃးၼႆႉၵေႃႈ တူၺ်းပဵၼ်ၵႂၢမ်းတႆးၼႆႉၶႃႈၼေႃႈ၊ ၵႂၢမ်းတႆးႁႂ်ႈၵႂၢမ်းထႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လိၵ်ႈထႆးၼႆႉၵေႃႈ ၶႃႈတေသႂ်ႇပႃးသဵင်ဢွၵ်ႇမၼ်းပႃးၼႆႉၶႃႈၼေႃႈ။ ပေႃးဝႃႈတီႈတႄႉ လိၵ်ႈဢင်းၵိတ်ႉၵေႃႈ ဢမ်ႇယၢပ်ႇၼႆႉၶႃႈၼေႃႈ၊ မၼ်းၵေႃႈလၢႆးၵႂႃႇ မိူၼ်ၸွမ်းၵႂၢမ်းတႆးႁဝ်းၵူၺ်းၶႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတႅၵ်ႈၼိူင်းၵၼ်သေ သပ်းလႅင်းၼႄၵႂႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢိပ်ႉၼႆႉၶႃႈၼေႃႈ၊ you don't tell me ၼႆႉၶႃႈၼေႃႈ၊ I will not talk with you ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၵမ်းၵမ်းၼႆႉၶႃႈၼေႃႈ။ ပေႃးလၢတ်ႈဝႆးဝႆးၼႆႉၵေႃႈ မၼ်းၵေႃႈတေပဵၼ် if you don't tell me, I will not talk with you ၼႆႉၶႃႈၼေႃႈ။ ဢေႃႈၶႃႈ မၼ်းတေပဵၼ်ၸိူင်ႉၼႆၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽႃႇသႃႇထႆး တေမီးဝႃႈတီႈၼႆႈၼႆႉၶႃႈၼေႃႈ၊ တေပဵၼ် ထႃႉၼႆႉၶႃႈၼေႃႈ၊ ထႃႉ ၶုၼ်ၼႆႉၶႃႈၼေႃႈ၊ မႆႉၼႆႉၶႃႈၼေႃႈ၊ ပွၵ်ႇၽူမ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဢၼ်ၼႆႉၵေႃႈ တေပဵၼ်တူဝ် ထႃႉၼႆႉၶႃႈၼေႃႈ၊ ထႃႉ ၶုၼ်ၼႆႉၶႃႈၼေႃႈ။ ဢၼ်ၼႆႉ ၶႃႉ တိုတ်ႉ ၼႃႉ ၽႅတ်ႈ ၶုၼ်ၼႆႉၶႃႈ၊ ဢဝ် ၼေႃး ၼဵၼ်း ၽႅတ်ႈ ဝႆႉၼႆႉၶႃႈၼေႃႈ။ ၶေႃး ဢု ၼေႃး ၶုၼ်ၼႆႉၶႃႈၼေႃႈ၊ ၶေႃး ဢု ၼေႃး ၶုၼ်ၼႆႉၶႃႈၼေႃႈ။ မႆႉၼႆႉၶႃႈၼေႃႈ၊ တူဝ်ၼႆႉၶႃႈၼေႃႈ၊ မႃႉ ဢႆ မႆႉ မႃႉ ရႆးၼႆႉၶႃႈၼေႃႈ၊ မႆႉ ဢဵၵ်ႇ မႆႉၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ မႆႉ ပွၵ်ႇ ၽူမ်ၼႆႉၶႃႈၼေႃႈ၊ ပႃႉ ႁွႆႈ ၵႃႉ ၽႅတ်ႈ ၼႆႉၶႃႈၼေႃႈ၊ ပေႃး ဢေႃး ၵေႃး ၼႆႉ တေဢွၵ်ႇသဵင် ပွၵ်ႇ ၼႆႉၶႃႈၼေႃႈ။ ပႃႉ ၼႆႉၶႃႈၼေႃႈ၊ ႁွႆႈ ၼႆႉ တေပဵၼ် ဢေႃး ဢၢင်ႇ ၼႆႉၶႃႈၼေႃႈ၊ သပ်းလႅင်းၼႄလၢႆးပွင်းမၼ်းပႃး ၼႆႉၶႃႈၼေႃႈ။ ဢေႃႈၶႃႈ ပႃႉ ႁွႆႈ ၵႃႉ ၽႅတ်ႈ ပွၵ်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ ၽူမ် ၼႆႉၶႃႈၼေႃႈ။ ပေႃးဝႃႈပဵၼ်သွင်တူဝ်ၸွမ်းၵၼ်ၸိူင်ႉၼႆၼႆႉ မၼ်းတေပဵၼ် ပေႃးပီႈၼွင်ႉၶဝ် ၵႆႉၵႆႉဢၢၼ်ႇၼႆၵေႃႈ တေပွင်ႇၸႂ်ၵႂႃႇ ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ယႃႇပေဝူၼ်ႉၼမ် ၼႆႉၶႃႈၼေႃႈ။ ႁႅင်းလႅင်းပဵၼ် ၽူမ် ၼႆႉ သမ်ႉပႃး တိုတ်ႉသွင် သရဢူ သမ်ႉပႃးလႃႇ ၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈတႅမ်ႈၸိူင်ႉၼႆၼႆႉ ၶဝ်တေသႂ်ႇပႃး တိုတ်ႉသွင်သေ ၽႅတ်ႈၵၼ်ၵႂႃႇ ၼႆႉၶႃႈၼေႃႈ။ ပေႃးဝႃႈပဵၼ်တူဝ်ၸိူင်ႉၼႆ သင်ၸိူဝ်ႉဝႃႈ တီႈၼႆႈၼႆႉ ပဵၼ် ၼေႃး ၼူ ၼႆၵေႃႈ တေပဵၼ် ၼူမ်း ၼႆၵႂႃႇ ၼႆႉၶႃႈၼေႃႈ။ ၼူမ်း ၼႆႉၶႃႈၼေႃႈ။ သင်ၸိူဝ်ႉဝႃႈပဵၼ် ၼေႃး ၼူ တေပဵၼ် ၼူမ်း ၼႆႉၶႃႈ။ ပေႃးပဵၼ် ၵေႃး ၵႆႇ ၼႆၵေႃႈ တေပဵၼ် ၵူမ်း ၼႆႉၶႃႈၼေႃႈ၊ ၵူမ်း ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ် ၽေႃ ၽိုင်ႉ ၼႆႉၶႃႈၼေႃႈ၊ ဢမ်ႇၸႂ်ႈ ၽေႃး ၼႆႉၶႃႈၼေႃႈ၊ ပဵၼ် ၽေႃ ၼႆႉၶႃႈၼေႃႈ။ ၽေႃ ၽိုင်ႉ ၼႆႉၶႃႈၼေႃႈ။ ၵေႃႈတေပဵၼ်သဵင် ဢွၵ်ႇသဵင်ဝႃႈ ၽူမ် ၼႆႉၶႃႈၼေႃႈ၊ ဢမ်ႇဢွၵ်ႇသဵင်ဝႃႈ ၽူမ်း ၼႆႉၶႃႈၼေႃႈ။ ပေႃးဝႃႈပဵၼ် ၽေႃး ၽၢၼ်း ၼႆၵေႃႈ တႄႉၵေႃႈ မၼ်းတေပဵၼ် ဢွၵ်ႇသဵင်ဝႃႈ ၽူမ်း ၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼၼ်ႉ ဢမ်ႇမီး ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ၽေႃ ၽိုင်ႉ ၼႆႉၶႃႈၼေႃႈ။ ပေႃးႁဝ်းၶႃႈဢၢၼ်ႇလိၵ်ႈထႆးၼႆႉ တေဢၢၼ်ႇ ထုၵ်ႇလီဢၢၼ်ႇႁႂ်ႈမၼ်းၽဵၼ်ႈၽဵၼ်ႈ ၼႆႉၶႃႈၼေႃႈ။ ဢၼ်လႂ်ပဵၼ် ၽေႃး ဢၼ်လႂ်ပဵၼ် ၽေႃ ၼႆႉၶႃႈၼေႃႈ။ ဢၼ်ၼႆႉ ၸိုဝ်ႈမၼ်းဝႃႈ ผอ ၼႆၶႃႈၼေႃႈ ผึ้ง ၼႆၶႃႈၼေႃႈ ပဵၼ် ผอ ဢမ်ႇပႃးၸပ်းၼႃႈ ၼႆၶႃႈၼေႃႈ။ ပေႃးဝႃႈမႃးပွင်လေႃး มอ ม้า ၼႆၵေႃႈ တေပဵၼ် ผม ၼႆၶႃႈၼေႃႈ ဢမ်ႇဢွၵ်ႇသဵင်ပႃးၸပ်းၼႃႈဝႃႈ พม ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸိုဝ်ႈမၼ်းဝႃႈ ผอ ၼႆၶႃႈၼေႃႈ ဢမ်ႇၸႂ်ႈ พอ ဢမ်ႇပႃးသဵင်ၸပ်းၼႃႈ ၼႆၶႃႈ။ ပေႃးမႃးပွင်လေႃး တူဝ် ม้า ၼႆၵေႃႈ တေပဵၼ် ผม ၵူၺ်း ၼႆၶႃႈၼေႃႈ ဢမ်ႇၸႂ်ႈ พม ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ถ้า ၼႆၶႃႈၼေႃႈ ฆ တိတ်းၼ ၽတ်း ขุน ၼႆ คอ อุ นอ ၼႆ ถ้าคุณไม่บอกผม ၼႆၶႃႈ บอกผม ၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ผม ၼႆၶႃႈၼေႃႈ จะ ၼႆၶႃႈၼေႃႈ จอ อา จะ จอ อา จะ ၼႆၶႃႈၼေႃႈ จะ ၼႆၶႃႈၼေႃႈ ไม่ ၼႆၶႃႈၼေႃႈ ယဝ်ႉၵေႃႈ ไม่ ၼႆၶႃႈၼေႃႈ။ ဢၼ်ၼႆႉ คุย ၼႆၶႃႈၼေႃႈ တူဝ် คุย ၼႆႉ မၼ်းတေတႅမ်ႈၸိူင်ႉၼႆ ၼႆၶႃႈၼေႃႈ ฆ တိုတ်ႉ ၼႆၶႃႈၼေႃႈ ญ ၽတ်း ၼႆၶႃႈၼေႃႈ။ ပေႃးဝႃႈ ႁဝ်းၶႃႈလူ ญ ၽတ်း မၼ်းမႃးၼႆ ႁဝ်းၶႃႈၵေႃႈ တေလႆႈဢဝ် ยอยักษ์ ၼႆႉသႂ်ႇ ၼႆၶႃႈၼေႃႈ။ ยอยักษ์ တူဝ်ၼႆႉၼႆႉ ပေႃးဝႃႈႁဝ်းၶႃႈတႅမ်ႈလိၵ်ႈထႆး ၼႆၶႃႈၼေႃႈ မၼ်းတေတႅၼ်းတၢင်ႇၵၢႆႇၶိုၼ်းၵေႃႈလႆႈ ၼႆၶႃႈၼေႃႈ။ ပေႃးဝႃႈပွင် ယူႇတီႈႁဝ်းပွင်မၼ်း ၼႆၶႃႈၼေႃႈ။ တႅၼ်းတၢင်ႇၵၢႆႇၶိုၼ်းသေဢမ်ႇၵႃးၼႆ မၢင်ပွၵ်ႈမၼ်းတေတႅၼ်းတီႈတူဝ် ญ ၽတ်း ၼႆၶႃႈၼေႃႈ။ ญ ၽတ်း တူဝ်ၼႆႉ ၼႆၶႃႈၼေႃႈ ญ ၽတ်း ၼႆၶႃႈၼေႃႈ ฆ တိုတ်ႉ ญ ၽတ်း ၸပ်းၼႃႈ คุย ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် คอควาย ၼႆၶႃႈၼေႃႈ ယဝ်ႉၵေႃႈ တိုတ်ႉ ၼႆၶႃႈၼေႃႈ สระอุ ၼႆၶႃႈၼေႃႈ ယဝ်ႉၵေႃႈ ย ၼႆၶႃႈ ยอยักษ์ ၼႆၶႃႈၼေႃႈ။ ၵေႃႈတေပဵၼ် คอ อุ ยอ คุย ၼႆၶႃႈၼေႃႈ ไม่คุย ၼႆၶႃႈၼေႃႈ။ ၵေႃႈ กับคุณ ၼႆၶႃႈၼေႃႈ ၵေႃႈ ပေႃးမႆႉႁၼ်ဢႃႇၵၢတ်ႇ ၼႆၶႃႈ กับ ၼႆၶႃႈၼေႃႈ กา ปา ၽတ်း กับ ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်မိူၼ်ၸိူင်ႉ ၽတ်း ၼႆၶႃႈၼေႃႈ လၢၵ်ႈသွင်တူဝ်ၼႆႉ မႃးတွႆႇၵၼ်ဝႆႉ ၼႆၶႃႈၼေႃႈ တေပဵၼ် กับ ၼႆၶႃႈၼေႃႈ กา ปา ၽတ်း กับ ၼႆၶႃႈၼေႃႈ။ ၵေႃႈတွင်းၵႂႃႇငၢႆႈငၢႆႈၸိူင်ႉၼၼ် ၼႆၶႃႈၼေႃႈ။ ပေႃးဝႃႈႁႂ်ႈၽဵၼ်ႈမိူၼ်ၸိူင်ႉၵူၼ်းထႆးၶဝ်သွၼ် တေဢမ်ႇပဵၼ်လႆႈ ၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတႅၵ်ႈၼိူင်းၵႂၢမ်း ၸွမ်းၵႂၢမ်းတႆးသေ သပ်းလႅင်းၼႄႁႂ်ႈၸိူဝ်းပွင်ႇၸႂ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ กับคุณ ၼႆႉ กับ ၼႆၶႃႈၼေႃႈ ต่อ สู ၼႆၶႃႈၼေႃႈ ต่อ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ถ้าคุณไม่บอกผม ผมจะไม่คุยกับคุณ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေသပ်းလႅင်းၼႄ လၢႆးယွႆႈယမ်ႉမၼ်းၼမ်ဢိတ်းၼိုင်ႈ ၼႆၶႃႈၼေႃႈ။ မၢင်ၵေႃႉၵေႃႈတေဝႃႈ ႁဵတ်းသင်ပေလၢတ်ႈၼမ်ၼႃႇ ၼႆၶႃႈၼေႃႈ။ ယိူၼ်ႉၸႂ်သေထွမ်ႇ ၼႆၶႃႈၼေႃႈ ၸိူဝ်းပွင်ႇၸႂ်ဝႆး ၼႆၶႃႈၼေႃႈ။ တွၼ်ႈတႃႇၸိူဝ်းဢၼ်မႃးမႂ်ႇ တေဢမ်ႇပွင်ႇၸႂ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတႅမ်ႈလိၵ်ႈထႆး တႅမ်ႈလိၵ်ႈတႆး ပႃးဢွၵ်ႇသဵင်ဝႆႉ ၼႆၶႃႈၼေႃႈ။ ถ้าคุณไม่บอกผม ผมจะไม่ ၼႆၶႃႈၼေႃႈ คุยกับคุณ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးတႅၵ်ႈၼိူင်းၼႄလိၵ်ႈတႆးထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ถ้า ၼႆၶႃႈၼေႃႈ မၼ်းတေဢွၵ်ႇသဵင်ဝႃႈ ပေႃး ၼႆၶႃႈၼေႃႈ ပေႃး ၼႆၶႃႈၼေႃႈ။ คุณ ၼႆၵေႃႈ သူ ၼၼ်ႉၼႃႇၶႃႈၼေႃႈ သူ ပေႃး คุณ ၼႆ คุณ ၼႆႉ မၼ်းတေပဵၼ်သဵင် ပဵၼ်တီႈၵႂၢမ်းတီႈယိင်ႇငႄႈ ၼႆၶႃႈၼေႃႈ။ ถ้าคุณ ၼႆၶႃႈ ပဵၼ်ယိင်ႇငႄႈ ၼႆၶႃႈၼေႃႈ။ ပေႃးဝႃႈဢမ်ႇယိင်ႇငႄႈၼႆၵေႃႈ ပေႃးသူဢမ်ႇလၢတ်ႈႁဝ်း ၼႆၶႃႈၼေႃႈ ไม่บอกผม ၼႆၶႃႈၼေႃႈ။ ပေႃးသူဢမ်ႇလၢတ်ႈႁဝ်း ၼႆၶႃႈ ไม่บอกเรา ၼႆၵေႃႈလႆႈ ၼႆၶႃႈၼေႃႈ တီႈၼႆႈ ၼႆၶႃႈၼေႃႈ။ ပေႃးၶဵၼ်ဝႃႈ ลอ เอา เล่า ၵေႃႈလႆႈယူႇ ၼႆၶႃႈၼေႃႈ တီႈၼႆႈၶႃႈၼေႃႈ။ ไม่บอกเรา ถ้าคุณไม่บอกเรา เราจะไม่คุยกับคุณ ၼႆၵေႃႈလႆႈ ၼႆၶႃႈၼေႃႈ။ တီႈ ผม ၼႆႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈပဵၼ်ၵႂၢမ်းတႆး ႁဝ်းၵေႃႈတေဝႃႈ ႁဝ်း ၼၼ်ႉၶႃႈၼေႃႈ တေဢမ်ႇမီး ผม ၼႆၶႃႈၼေႃႈ။ တေဝႃႈ ႁဝ်း ဢၼ်ၼႆႉပဵၼ်ၵႂၢမ်းယိင်ႇငႄႈယဝ်ႉ ၼႆၶႃႈၼေႃႈ။ ပေႃးသူဢမ်ႇလၢတ်ႈႁဝ်း ၼႆၶႃႈၼေႃႈ ถ้าคุณไม่บอกผม ၼႆၶႃႈၼေႃႈ။ တီႈၼႆႈၼႆႉ ပေႃးၶႂ်ႈလၢတ်ႈ ၵႂၢမ်းတီႈဢၼ်ငၢႆႈငၢႆႈ တီႈပဵၼ် တႆးၵေႃႉၵၼ်ၸိူင်ႉၼႆ ပေႃးမႂ်းဢမ်ႇလၢတ်ႈၵဝ် ၼႆၶႃႈၼေႃႈ။ တီႈၼႆႈ သူႁႄႁဝ်းၼႆႉၵေႃႈ ပဵၼ် မႂ်းႁႄၵဝ်ၵေႃႈလႆႈ ၼႆၶႃႈၼေႃႈ။ တီႈၼႆႈၵေႃႈ တေမီး ပေႃးမႂ်းဢမ်ႇလၢတ်ႈၵဝ် ၵဝ်တေဢမ်ႇလၢတ်ႈတေႃႇမႂ်း ၼႆၶႃႈၼေႃႈ။ ၵႃႈၼႆႈၵေႃႈ တေမႃး ၵဝ်တေဢမ်ႇလၢတ်ႈတေႃႇမႂ်း ၼႆၶႃႈၼေႃႈ။ ႁဝ်း ပေႃးဝႃႈ ယိင်ႇငႄႈဢိတ်းၵေႃႈ ႁဝ်းတေဢမ်ႇလၢတ်ႈတေႃႇသူ ၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိင်ႇငႄႈၵေႃႈ ถ้าคุณไม่บอกผม ၼႆၶႃႈၼေႃႈ ผมจะไม่คุยกับคุณ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တႅၵ်ႈၼိူင်းၵၼ်ၵမ်းတူဝ်လႆႈ ၼႆၶႃႈၼေႃႈ။ ပေႃး ၼႆၵေႃႈ ถ้า ၼႆၶႃႈၼေႃႈ။ คุณ ၼႆၵေႃႈ သူ ၼႆၶႃႈၼေႃႈ။ ไม่ ၼႆၵေႃႈ ဢမ်ႇ ၼႆၶႃႈၼေႃႈ။ บอก ၼႆၵေႃႈ လၢတ်ႈ ၼႆၶႃႈၼေႃႈ။ ဢၼ်ၼႆႉ လၢတ်ႈ ၼႆၶႃႈၼေႃႈ။ ผม ၼႆၵေႃႈ ႁဝ်း ၼႆၶႃႈၼေႃႈ။ ဢၼ်ၼႆႉ တွၼ်ႈတႃႇၵူၼ်းၸၢႆး ၼႆၶႃႈၼေႃႈ။ ผม ၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ပဵၼ်ၽူႈယိင်းၼႆၵေႃႈ ถ้าคุณไม่บอกฉัน ၼႆၵေႃႈ ပဵၼ်ၽူႈယိင်းလႆႈ ၼႆၶႃႈၼေႃႈ။ ฉัน ၼႆႉ တီႈၼႆႈၼႆႉ ႁဝ်းၶႃႈတႅမ်ႈ ฉัน ၼႆၶႃႈၼေႃႈ။ ถ้าคุณไม่บอกฉัน ၼႆၶႃႈၼေႃႈ ฉันจะไม่คุยกับคุณ ၼႆၶႃႈၼေႃႈ။ ၵေႃႈ ฉันจะไม่คุยกับคุณ ၼႆႉ ပေႃး ฉัน တီႈၼႆႈၵေႃႈ ပဵၼ် ฉัน ၼႆၶႃႈၼေႃႈ။ တူဝ် ပဵၼ်တူဝ်တႅၼ်းၽူႈယိင်း ၼႆၶႃႈၼေႃႈ။ ၵေႃႈတေပဵၼ်ၸိူင်ႉၼၼ် ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ တေပဵၼ် ผม ၼႆၶႃႈၼေႃႈ။ ႁဝ်း ၼႆၶႃႈၼေႃႈ။ จะ ၼႆၶႃႈၼေႃႈ။ တေ ၼႆၶႃႈ။ จะ ၼႆႉ မိူၼ်ၸိူင်ႉ จะไป ၼႆၵေႃႈ တေၵႂႃႇ ၼႆၶႃႈၼေႃႈ။ จะมา ၼႆၶႃႈၼေႃႈ။ တေမႃး ၼႆၶႃႈၼေႃႈ။ จะมาไหม ၼႆၵေႃႈ မိူၼ်ဝႃႈ ၸွင်ႇတေမႃးႁိုဝ် ၼႆၶႃႈၼေႃႈ။ จะมาไหม ၼႆ ၸွင်ႇတေမႃးႁိုဝ် ၼႆ တေ ဢၼ်ၼႆႉပဵၼ် จะ ၼႆၶႃႈၼေႃႈ။ จอ อา จะ ၼႆႉ ၼႆၶႃႈၼေႃႈ။ จอ อา จะ ၼႆႉ တေပဵၼ်ဝႃႈ တေ ၼႆၶႃႈၼေႃႈ၊ တေ ၼႆၶႃႈၼေႃႈ၊ တေႁဵတ်း တေၵႂႃႇ တေၵိၼ် တေၼွၼ်း ၼႆၶႃႈၼေႃႈ။ จะนอน ၼႆၶႃႈၼေႃႈ၊ ပေႃးပဵၼ်ၽႃႇသႃႇ မိူၼ်ၸိူင်ႉတီႈၼႆႈ တေႁဵတ်း ၼႆၵေႃႈ จะทำ ၼႆၶႃႈၼေႃႈ။ จะทำ จะกิน จะนอน จะไป จะคุย ၼႆၶႃႈၼေႃႈ။ ပေႃးဝႃႈ จะ တၢင်းၼႃႈၵေႃႈ တေ ၼႆၶႃႈၼေႃႈ၊ ၵေႃႈပဵၼ် တေ တူဝ်ၼႆႉ ၼႆၶႃႈၼေႃႈ။ တေၵိၼ် တေၼွၼ်း တေၵႂႃႇ တေပႆ တေလၢတ်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ จะ ၼႆႉ တေပဵၼ်တူဝ်တႅၼ်း တီႈဝႃႈ တေ ၼႆႉ ၼႆၶႃႈၼေႃႈ၊ တီႈၼႆႈၶႃႈၼေႃႈ။ จะ ၼႆၶႃႈၼေႃႈ၊ တေပဵၼ် တေ ၼႆၶႃႈ။ ယဝ်ႉၵေႃႈ อ่ำ ၼႆႉၵေႃႈ တေပဵၼ် ไม่ ၼႆၶႃႈၼေႃႈ၊ อ่ำ ၼႆၶႃႈၼေႃႈ၊ ไม่ ၼႆၶႃႈၼေႃႈ၊ ၵေႃႈပဵၼ်တီႈတူဝ်တႅၼ်းဝႃႈ อ่ำ ၼႆႉ ၼႆၶႃႈၼေႃႈ။ ဢေႃႈၶႃႈ อ่ำ ၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ อ่ำ ၼႆၶႃႈၼေႃႈ။ คุย ၼႆႉၵေႃႈ တေပဵၼ် လၢတ်ႈ ၼႆၶႃႈၼေႃႈ။ ไม่ อ่ำ ၼႆၶႃႈၼေႃႈ၊ คุย ၵေႃႈ လၢတ်ႈ ၼႆၶႃႈၼေႃႈ။ กับ ၼႆႉၵေႃႈ ต่อ ၼႆၶႃႈၼေႃႈ။ คุณ ၼႆႉၵေႃႈ သူ ၼႆၶႃႈၼေႃႈ။ กับ ၼႆႉ กับคุณ กับใคร ต่อใคร ၼႆၶႃႈၼေႃႈ။ ၸွမ်းၽႂ် ၼႆၶႃႈ။ กับ ၼႆႉ မၼ်းတေလႆႈလၢႆၵမ်း ၼႆၶႃႈၼေႃႈ။ ไปกับใคร ၼႆၵေႃႈ ၵႂႃႇၸွမ်းၽႂ် ၼႆၶႃႈၼေႃႈ။ คุยกับคุณ ၼႆၵေႃႈ လၢတ်ႈတေႃႇသူ ၼႆၶႃႈၼေႃႈ။ လၢတ်ႈတေႃႇသူ လၢတ်ႈၸွမ်းသူ ၼၼ်ႉၶႃႈၼေႃႈ။ ၵႂႃႇၸွမ်းသူ ၼႆၵေႃႈ ไปกับคุณ ၼႆၶႃႈၼေႃႈ။ ၵႂႃႇၸွမ်းမႂ်း ၼႆၵေႃႈ ไปกับมึง ၼႆၶႃႈၼေႃႈ။ ပေႃးၽႃႇသႃႇဝႆးရုၼ်ႈ ၼႆၶႃႈၼေႃႈ၊ ၽႃႇသႃႇၵူၼ်းၼုမ်ႇၵေႃႈ ไปกับเราไหม ၼႆၵေႃႈ သင်ၸိူဝ်ႉဝႃႈ ไปกับเราไหม ၼႆၵေႃႈ ၵႂႃႇၸွမ်းႁဝ်း ၸွင်ႇတေၵႂႃႇၸွမ်းႁဝ်းၼႄႇ ၼႆၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးတီႈတႄႉ ၼႆၶႃႈၼေႃႈ မိူၼ်ၵၼ် ၼႆၶႃႈၼေႃႈ၊ ဢဝ်တႅၵ်ႈၼိူင်းၵၼ် တႄႇလတူဝ်လႆႈ ၼႆၶႃႈၼေႃႈ။ ၼႆၵေႃႈ if ၼႆၵေႃႈ if ၼႆၵေႃႈ တေပဵၼ် ถ้า ၼႆၶႃႈၼေႃႈ၊ ถ้า ၵေႃႈ ပေႃး ၼႆၶႃႈၼေႃႈ၊ if ၼႆၶႃႈၼေႃႈ၊ ပေႃး ၼႆၶႃႈၼေႃႈ၊ you ၼႆၵေႃႈ ပဵၼ် သူ ၼႆၶႃႈၼေႃႈ၊ if you ၼႆၶႃႈၼေႃႈ၊ ၵေႃႈ ပေႃးသူ ၼႆၶႃႈၼေႃႈ။ Don't ၵေႃႈ อ่ำ ၼႆၶႃႈၼေႃႈ။ Tell ၼႆၶႃႈၼေႃႈ၊ လၢတ်ႈ ၼႆၶႃႈၼေႃႈ၊ လၢတ်ႈၵႂၢမ်း ၼႆၶႃႈၼေႃႈ။ Tell me ၼႆၵေႃႈ ႁဝ်း ၼႆၶႃႈၼေႃႈ၊ me ႁဝ်း ၼႆၶႃႈၼေႃႈ။ If you don't tell me ၼႆၶႃႈၼေႃႈ၊ ဢၼ်ၼႆႉၵေႃႈ ပေႃး ၼႆၶႃႈၼေႃႈ၊ သူ ၼႆၶႃႈၼေႃႈ၊ อ่ำ ၼႆၶႃႈၼေႃႈ၊ လၢတ်ႈ ၼႆၶႃႈ တေႃႇႁဝ်း ၼႆၶႃႈၼေႃႈ။ ပေႃးသူ ဢမ်ႇလၢတ်ႈႁဝ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ if you don't tell me ၼႆၶႃႈၼေႃႈ။ I ၼႆၶႃႈၼေႃႈ၊ ႁဝ်း ၼႆၶႃႈၼေႃႈ၊ will ၼႆၶႃႈၼေႃႈ၊ တေ ၼႆၶႃႈၼေႃႈ၊ will ၼႆႉ တေပဵၼ် တေ ၼႆၶႃႈၼေႃႈ။ Will sleep, will go ၼႆၶႃႈၼေႃႈ၊ မၼ်းပဵၼ် will ၼႆၵေႃႈ တေ တေ ၼႆၶႃႈၼေႃႈ။ Will sleep တေၼွၼ်းၼႆ၊ will go တေၵႂႃႇ ၼႆၶႃႈ၊ will come တေမႃး ၼႆၶႃႈၼေႃႈ။ Will eat ၼႆ တေၵိၼ် ၼႆၶႃႈၼေႃႈ။ ၵေႃႈ will ဢၼ်ၼႆႉ တေပဵၼ် တေ ၼႆၶႃႈၼေႃႈ။ Not ၼႆၶႃႈၼေႃႈ၊ ႁဝ်းတေ not ဢမ်ႇ ၼႆၶႃႈၼေႃႈ၊ not ၼႆၵေႃႈ ဢမ်ႇ ၼႆၶႃႈၼေႃႈ၊ ႁဝ်းတေဢမ်ႇ ၼႆၶႃႈၼေႃႈ။ Talk ၼႆၶႃႈၼေႃႈ၊ လၢတ်ႈ ၼႆၶႃႈၼေႃႈ။ With ၼႆႉ with ၼႆႉ တေပဵၼ် ต่อ ၼႆၶႃႈၼေႃႈ၊ with ၼႆႉ ต่อ ၼႆၶႃႈၼေႃႈ၊ သူ ၼႆၶႃႈၼေႃႈ၊ you ၼႆႉၵေႃႈ ပဵၼ် သူ ၼႆၶႃႈၼေႃႈ။ ၵေႃႈဢဝ်မႃးတႅၵ်ႈၵၼ် ၵမ်းတူဝ်ၵမ်းတူဝ် ၸိူင်ႉၼႆ ႁႂ်ႈဢၢၼ်ႇၵႂႃႇ ၼႆၶႃႈၼေႃႈ။ တီႈတႄႉ မၼ်းဢမ်ႇလူဝ်ႇပိၼ်ႈၵႂႃႇပိၼ်ႈမႃး ၼႆၶႃႈၼေႃႈ၊ မၼ်းသိုဝ်ႈၵၼ်ၵႂႃႇၵမ်းလဵဝ် ၼႆၶႃႈၼေႃႈ။ ဢင်းၵိတ်ႉလႄႈ ၵႂၢမ်းတႆးႁဝ်း ၼႆၶႃႈၼေႃႈ၊ ဢမ်ႇဝႃႈၵႂၢမ်းထႆး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးသူဢမ်ႇလၢတ်ႈႁဝ်း ၼႆၶႃႈၼေႃႈ၊ ႁဝ်းတေဢမ်ႇလၢတ်ႈတေႃႇသူ ၼႆၶႃႈၼေႃႈ၊ တေႃႇၼိုင်ႈၵမ်းၼိုင်ႈၵမ်း ၼႆၶႃႈၼေႃႈ။ ပေႃးပဵၼ်ၽႃႇသႃႇထႆးၵေႃႈ တေပဵၼ် ถ้าคุณไม่บอกผม ผมจะไม่คุยกับคุณ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၼင်ႇဝႃႈၼႆႉ ถ้าคุณไม่บอก ၼႆၶႃႈၼေႃႈ၊ เรา ၼႆၶႃႈၼေႃႈ၊ เราจะไม่คุยกับคุณ ၼႆၶႃႈၼေႃႈ။ ၵေႃႈ ငၢႆႈငၢႆႈ ၼႆၶႃႈၼေႃႈ၊ ၽႃႇသႃႇၼိုင်ႈဢၼ် ၼႆၶႃႈၼေႃႈ၊ ဢမ်ႇယၢပ်ႇသင် ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉၵေႃႈ တေမီးထႅင်ႈထႅဝ်ၼိုင်ႈ ၼႆၶႃႈၼေႃႈ။ ၶႃႈႁဝ်းလႆႈႁၢင်ႈႁႅၼ်းမႃး ၼႆၶႃႈၼေႃႈ၊ မိူဝ်ႈၼႆႉၵေႃႈ ႁၢင်ႈႁႅၼ်းၵႃႈၼႆႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ ၼႆႉၵေႃႈ if you do like this ၼႆၶႃႈၼေႃႈ၊ I will angry you ၼႆၶႃႈၼေႃႈ၊ angry you ၼႆၶႃႈၼေႃႈ။ ၵေႃႈ ถ้าคุณทำแบบนี้ ၼႆၶႃႈၼေႃႈ၊ ฉันจะโกรธคุณ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸိူဝ်းၼႆႉတႄႉ ငၢႆႈငၢႆႈၵူၺ်း ၼႆၶႃႈၼေႃႈ။ ถ้า ၼႆၵေႃႈ ทอ อา ถา ไม้โท ถ้า ၼႆၶႃႈၼေႃႈ။ မိူၼ်ၼင်ႇ ถ้า อา ถา ทอ อา ถ้า อา ถา ၸမ်ႈတႂ်ႈ ถ้า ၼႆၶႃႈၼေႃႈ။ คุณ ၼႆၵေႃႈ တေပဵၼ် คะ ตึด ၼႆၶႃႈၼေႃႈ၊ นอหนู แพด ၼႆၶႃႈၼေႃႈ၊ คอ คุ นอ ၼႆၶႃႈၼေႃႈ၊ คะ ตึด นะ แพด ขุน ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၶႃႈၼေႃႈ တေပဵၼ် ทอ ၼႆၶႃႈ၊ สระอำ ၼႆၶႃႈၼေႃႈ၊ ဢၼ်ၼႆႉ สระอำ ၼႆၶႃႈၼေႃႈ၊ ทอ อำ ทำ ၼႆၶႃႈၼေႃႈ၊ ทำ แบบ ၼႆၶႃႈၼေႃႈ ပႃႉ ၼႆၶႃႈၼေႃႈ ပႃႉ တူဝ်ၼႆႉ ၼႆၶႃႈၼေႃႈ ယဝ်ႉၵေႃႈ ဢႄ တၢင်ႇ ယူႇတၢင်းၼႃႈ ၼႆၶႃႈၼေႃႈ။ သရႃႉဢႄ ၼႆၶႃႈၼေႃႈ ဢၼ်ၼႆႉပဵၼ် သရႃႉဢႄ သွင်ဢၼ်ၼႆႉ ၼႆၶႃႈ သရႃႉဢႄ။ ပေႃးဝႃႈမႃးပွင်ၵၼ်ၸိူင်ႉၼႆၵေႃႈ ပႃႉ ၼႆၶႃႈၼေႃႈ ဢၼ်ၼႆႉပဵၼ် သရႃႉဢႄ ၼႆၶႃႈၼေႃႈ ဢၼ်ၼႆႉၵေႃႈ ပႃႉၽႅတ်ႈ ၼႆၶႃႈၼေႃႈ မိူၼ်ၸိူင်ႉဢၼ်ၼႆႉၶႃႈၼေႃႈ။ သရႃႉဢႄၼႆႉ တေၶိုၼ်ႈမႃးယူႇပဵၼ် ဢႄတၢင်ႇ ၵမ်းသိုဝ်ႈ ၼႆၶႃႈၼေႃႈ။ ပေႃးဝႃႈပဵၼ်ၸိူင်ႉၼႆ ၼႆၶႃႈၼေႃႈ ပႃႉ ဢႄတၢင်ႇ ပႃႉၽႅတ်ႈ ၼႆၶႃႈၼေႃႈ แปบ ၼႆၶႃႈၼေႃႈ။ ပေႃးပဵၼ်ၵႂၢမ်းထႆးႁဝ်းၼႆႉ ၵႂၢမ်းတႆးၼႆႉ တေမီးပႃးယၵ်းၼႆႉ ယၵ်း แปบ ၼႆၶႃႈၼေႃႈ။ ယဝ်ႉၵေႃႈ นี้ ၼႆၶႃႈၼေႃႈ นอ อี นี้ ไม้โท นี้ ၼႆၶႃႈၼေႃႈ။ แบบนี้ ၼႆၶႃႈၼေႃႈ။ ဢေႃႈၶႃႈ ၼႃႈတၢင်ႇၶႅၼ်းၵႅၼ်ႇ ၸမ်ႈတႂ်ႈ นี้ ၼႆၶႃႈၼေႃႈ။ แบบนี้ ၼႆၵေႃႈ ၸိူင်ႉၼႆ ၼႆၶႃႈၼေႃႈ။ ဢေႃႈၶႃႈ แบบนี้ လႄႈၵေႃႈ ฉัน ၼႆၶႃႈၼေႃႈ ฉัน ၼႆၶႃႈၼေႃႈ ฉัน ၼႆႉ ฉอ ฉิง ဢွၵ်ႇသဵင် ฉะ ၼႆၶႃႈၼေႃႈ ဢွၵ်ႇသဵင် ฉะ ၼႆၶႃႈၼေႃႈ။ ယဝ်ႉၵေႃႈ ฉะ ၼႆႉ ႁဝ်းၵေႃႈ ฉัน ဢမ်ႇသႂ်ႇပႃး ဢႃပွတ်းၵေႃႈလႆႈ ၼႆၶႃႈၼေႃႈ။ တီႈၼႆႈၼႆႉ ฉะ ၼႃႉၽႅတ်ႈ ฉัน ၼႆၵေႃႈလႆႈ ၼႆၶႃႈၼေႃႈ။ ပေႃးဢၼ်ၼႆႉတေပဵၼ် ฉัน ၵႂႃႇ ၼႆၶႃႈၼေႃႈ။ တီႈၼႆႈၼႆႉ ဢဝ် ဢႃပွတ်းဢွၵ်ႇၵေႃႈလႆႈ ၼႆၶႃႈၼေႃႈ။ တီႈၼႆႈၵေႃႈလႆႈ ၼႆၶႃႈၼေႃႈ။ ฉัน ฉัน သႂ်ႇၵေႃႈတေလီ ၼႆၶႃႈ သႂ်ႇၵေႃႈလႆႈ ဢမ်ႇသႂ်ႇၵေႃႈလႆႈ ၼႆၶႃႈၼေႃႈ။ တီႈၼႆႈၼႆႉ တေပဵၼ် ฉัน ၼႆၶႃႈၼေႃႈ ฉอ ฉิง ၼႆၶႃႈၼေႃႈ ၼႃႉၽႅတ်ႈ ฉัน ၼႆၶႃႈၼေႃႈ။ ฉัน တူဝ်ၼႆႉၶႃႈၼႃႇ တေပဵၼ် ฉัน ဢႃပွတ်း ၼႃႉၽႅတ်ႈ ฉัน ၼႆၶႃႈၼေႃႈ ฉัน จะ ၼႆၶႃႈၼေႃႈ จะ จอ อา จะ จะ ယဝ်ႉၵေႃႈ တေမီးတီႈၼႆႈ โกรธ ဢၼ်ၼႆႉ ၶဝ်တေပႅၵ်ႇပႅၵ်ႇဢိတ်းၼိုင်ႈ ၼႆၶႃႈၼေႃႈ။ မၼ်းတေ ႁွင်ႉၸွမ်းၵၼ်ၵႂႃႇၵမ်းသိုဝ်ႈ ၼႆၶႃႈၼေႃႈ။ โกรธ ၼႆႉ တေတႅမ်ႈၸိူင်ႉၼႆၼႆႉ โกรธ ၼႆၶႃႈၼေႃႈ။ โกรธ ၼႆႉ ၵႂၢမ်းတႆးပွင်ႇဝႃႈ ၸႂ်လမ် ၼႆၶႃႈၼေႃႈ။ โกรธ ၼႆၶႃႈ သဵင်ၵႃႉမႃးတၢင်း ၼႆၶႃႈၼေႃႈ။ ယဝ်ႉၵေႃႈ သရႃႉဢူဝ်ႁေ ရေႃးလိင်းႁေ ယဝ်ႉၵေႃႈ ဢဝ်ထေႃးထူင်းၼႆႉ ပဵၼ်ထေႃး ဢဝ်ထႃႉၽႅတ်ႈ ၼႆၶႃႈၼေႃႈ။ ထႃႉၽႅတ်ႈ ၼႆၶႃႈၼေႃႈ။ ထႃႉၵေႃႈ မိူၼ်သဵင်တႃႉ ၼႆၶႃႈၼေႃႈ။ ၵေႃႈ ထႃႉၽႅတ်ႈ ၼႆၶႃႈၼေႃႈ။ ၵေႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ရေႃး သရႃႉဢူဝ် ၼႆၶႃႈၼေႃႈ။ ယဝ်ႉၵေႃႈ ထေႃးထႁၢၼ် ၼႆၶႃႈၼေႃႈ။ မၼ်းတေဢွၵ်ႇသဵင် โกรธ ၼႆၵႂႃႇၵမ်းသိုဝ်ႈ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈမႃးဢဝ် သရႃႉဢူဝ်ၼႆႉ ၼႆၶႃႈၼေႃႈ သႂ်ႇတၢင်းၼႃႈၵေႃႉၵႆႇၼႆႉၼႆႉ ဢမ်ႇထုၵ်ႇမႅၼ်ႈ ၼႆၶႃႈၼေႃႈ။ တႅမ်ႈဝႃႈ โกรธ ၸိူင်ႉၼၼ် မၼ်းတူမိူၼ် တူၺ်းမိူၼ် တူဝ်လိၵ်ႈမၼ်း ၸႂ်ႈပဵၼ်ၵမ်းလဵဝ်ၵၼ် ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢဝ် ၵေႃႉၵႆႇမႃးသႂ်ႇဝႆႉၼႂ်းၵၢင် ၸိူင်ႉၼႆ ၼႆၶႃႈၼေႃႈ မၼ်းတေပဵၼ် ၵ ၼႆၶႃႈၼေႃႈ။ ယဝ်ႉၵေႃႈ ဢူဝ်ႁေ ရေႃးလိင်း ၼႆႉ ရေႃးလိုဝ် ၼႆႉ မၼ်းတေ ပွင်ၸွမ်းၵၼ်ၵႂႃႇမူတ်း ၼႆၶႃႈၼေႃႈ။ မၼ်းတေသီႇတူဝ်ပွင်ၵၼ် โกรธ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ သရႃႉဢူဝ်ၼႆႉ ၼႆၶႃႈၼေႃႈ မၼ်းတေမိူၼ် တိုတ်ႉသွင်ၶွင် ရေႃးလိုဝ် ၼႆႉ ၼႆၶႃႈၼေႃႈ။ မၼ်းတေမႃးယူႇ တ လႃႉ တိုတ်ႉသွင် ထႃႉၽႅတ်ႈ ၼႆၶႃႈ โรธ ၼႆၶႃႈၼေႃႈ။ မၼ်းတေမိူၼ်တီႈၼႆႈ ၼႆၶႃႈၼေႃႈ။ ပေႃးႁဝ်းၶႃႈ လိၵ်ႈတႆးႁဝ်းၶႃႈတႄႉၵေႃႈ တေဢဝ် โกรธ ၼႆႉ ဢဝ်ၵႃႉမႃးယူႇတၢင်းၼႃႈၵွၼ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ဢဝ် ယႃႉၵွၵ်ႈ ၼႆၶႃႈၼေႃႈ ရ ၼႆၶႃႈၼေႃႈ ပဵၼ် ရ တိုတ်ႉသွင် တႃႉၽႅတ်ႈ โรธ ၼႆၶႃႈ ယၵ်း โรธ ၼႆၶႃႈၼေႃႈ။ ဢၼ်ၼႆႉၵေႃႈ သရႃႉဢူဝ်ၼႆႉၵေႃႈ ဢွၵ်ႇသဵင်တိုတ်ႉသွင်ပၼ် ရေႃးလိုဝ် ၼႆႉ ၼႆၶႃႈၼေႃႈ။ ၵေႃႈ ရ ၼႆၶႃႈၼေႃႈ။ ယဝ်ႉၵေႃႈ ဢဝ်သရႃႉဢူဝ်တိုတ်ႉသွင်ၼႆႉ မႃးသႂ်ႇတႂ်ႈၼႆႉ ယဝ်ႉၵေႃႈ ဢဝ်ထႃႉၽႅတ်ႈ ၼႆၶႃႈၼေႃႈ โกรธ ၼႆၶႃႈၼေႃႈ။ ႁဝ်းၶႃႈမႃးတႅၵ်ႈၼိူင်းႁႂ်ႈတေပွင်ႇၸႂ် ၼႆၶႃႈၼေႃႈ။ ပေႃးမႃးတူၺ်းလိၵ်ႈတႆးႁေ တင်းလိၵ်ႈထႆး ၼႆၶႃႈ โกรธ မၼ်းဢွၵ်ႇသဵင် โกรธ ၼႆၶႃႈၼေႃႈ။ ယဝ်ႉၵေႃႈ คุณ ၼႆၶႃႈၼေႃႈ။ ၵေႃႈ คุณ ၼႆႉၵေႃႈ သပ်းလႅင်းၼႄယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ถ้าคุณทำแบบนี้ ၼႆၶႃႈ ฉันจะโกรธคุณ ၼႆၶႃႈၼေႃႈ။ ၵေႃႈ လိၵ်ႈတႆးၵေႃႈ တႅမ်ႈၼႆၶႃႈ ถ้าคุณทำแบบนี้ ၼႆၶႃႈၼေႃႈ ฉันจะโกรธคุณ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ၼႆၶႃႈၼေႃႈ သူႁဵတ်းၸိူင်ႉၼႆ ၼႆၶႃႈ ႁဝ်းတေၸႂ်လမ်သူ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ၼႆၶႃႈၼေႃႈ။ ถ้า ၼႆႉၵေႃႈ သင် ถ้า ၼႆႉ ပွင်ၵၼ်တင်းသၢမ်တူဝ်ၼႆႉ ၼႆၶႃႈၼေႃႈ။ သၢမ်ထႅဝ်ၼႆႉၵေႃႈ ပဵၼ် သင်ၸိူဝ်ႉဝႃႈ ၼႆၶႃႈၼေႃႈ။ ถ้า တူဝ်လဵဝ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၼႆၵေႃႈလႆႈ ၵေႃႈတေပဵၼ် ပေႃး ၼႆၶႃႈၼေႃႈ။ ပေႃး ၼႆၶႃႈၼေႃႈ။ ถ้า ၼႆႉ ၸိူင်ႉထႅဝ်တၢင်းၼိူဝ် မိူဝ်ႈၵႆႈသပ်းလႅင်းၼႄၼႆႉ ถ้า ၼႆႉ ၼႆၶႃႈၼေႃႈ။ သင်ၸိူဝ်ႉဝႃႈၵေႃႈလႆႈ ၼႆၶႃႈၼေႃႈ။ ပေႃး ၼႆၵေႃႈလႆႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈၼႆႉ ႁဝ်းဢမ်ႇၶႂ်ႈတႅမ်ႈ ႁဝ်းၶႂ်ႈတႅမ်ႈဝႃႈ ပေႃး ၼႆ။ ပေႃးသူႁဵတ်းၸိူင်ႉၼႆ ၼႆၵေႃႈလႆႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ သူႁဵတ်းၸိူင်ႉၼႆ ပေႃးသူဝႃႈ ပေႃးသူႁဵတ်းၸိူင်ႉၼႆ ၼႆၶႃႈၼေႃႈ။ ၵေႃႈ ပွင်ႇၵမ်းလဵဝ်ၵၼ်ၵပ်း ถ้า ၼႆႉ တူဝ်လဵဝ် ၼႆၶႃႈၼေႃႈ။ ถ้าหาก ၼႆၶႃႈၼေႃႈ။ ၵႂၢမ်းထႆး မၢင်တီႈၵေႃႈ ၶဝ်တေတႅမ်ႈဝႃႈ ถ้าหากคุณทำแบบนี้ ၼႆၶႃႈၼေႃႈ။ ถ้าหาก ၼႆႉ မၼ်းမီး หาก ထႅင်ႈၵမ်း ၼႆၶႃႈၼေႃႈ။ ถ้าหากคุณทำแบบนี้ ၼႆၶႃႈၼေႃႈ။ ถ้า လၢႆလၢႆၵေႃႈလႆႈ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ถ้าหาก ၼႆၵေႃႈလႆႈ ၼႆၶႃႈၼေႃႈ။ တေမီးတီႈၼႆႈၼႆႉ မိူၼ်ၸိူင်ႉတီႈၼႆႈၼႆႉ ပေႃးဝႃႈၶႂ်ႈသႂ်ႇၼႆၵေႃႈ တေပဵၼ် หอหีบ ၼႆၶႃႈၼေႃႈ။ ယဝ်ႉၵေႃႈ อา ၼႆၵေႃႈ กอไก่ ၼႆၶႃႈၼေႃႈ။ ถ้าหาก ၼႆၶႃႈၼေႃႈ။ တေမီးတႅမ်ႈၸိူင်ႉၼႆၵေႃႈမီးၼႆၶႃႈၼေႃႈ။ ถ้าหาก ၼႆၶႃႈၼေႃႈ၊ ပေႃးဝႃႈ ၼႆၶႃႈၼေႃႈ၊ ပေႃးဝႃႈ ၼႆၶႃႈၼေႃႈ၊ ถ้าหาก ၼႆ ပေႃးဝႃႈ ၼႆၶႃႈၼေႃႈ၊ ပေႃးၸိူင်ႉၼၼ် ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၵေႃႈ တေမီးၸိူင်ႉၼႆပႃး ၼႆၶႃႈၼေႃႈ။ ถ้าหาก ၼႆၶႃႈ ပေႃးဝႃႈ ၼႆၶႃႈၼေႃႈ။ ถ้า တူဝ်လဵဝ် ၼႆၶႃႈၼေႃႈ။ မိူဝ်ႈၼႆႉ လၢတ်ႈၼမ် ဢိတ်းၼိုင်ႈ ၼႆၶႃႈၼေႃႈ။ คุณทำแบบนี้ฉันจะโกรธคุณ ၼႆၶႃႈၼေႃႈ။ โกรธ ၼႆႉ ပွင်ႇဝႃႈ ၸႂ်လမ် ၼႆၶႃႈၼေႃႈ။ ဢေႃႈၶႃႈ ၸႂ်လမ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်တၢင်းၼိူဝ်ၼၼ်ႉၵူၺ်း ၼႆၶႃႈၼေႃႈ။ တီႈၼႆႈၼႆႉၵေႃႈ တေပဵၼ် if you do like this ၼႆၶႃႈၼေႃႈ၊ I will angry you, angry တူဝ်ၼႆႉ ၸႂ်လမ် ၼႆၶႃႈၼေႃႈ၊ ပွင်ႇဝႃႈ ၸႂ်လမ် ၼႆၶႃႈၼေႃႈ။ Angry you ၼႆၶႃႈၼေႃႈ၊ ပွင်ႇဝႃႈ angry ၼႆႉ ၸႂ်လမ် ၼႆၶႃႈၼေႃႈ၊ you ၵေႃႈ သူ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၸင်ႇတေဝႃႈ ถ้า ၼႆၶႃႈၼေႃႈ၊ if ၼႆၶႃႈၼေႃႈ၊ you ၼႆၵေႃႈ คุณ ၼႆၶႃႈၼေႃႈ၊ do ၼႆၵေႃႈ ทำ ၼႆၶႃႈၼေႃႈ၊ ႁဵတ်း ၼႆၶႃႈၼေႃႈ၊ like ၼႆၶႃႈၼေႃႈ၊ ပႅပ်ႇ ၼႆၶႃႈ။ Like ၼႆၵေႃႈ like this ၼႆၶႃႈၼေႃႈ၊ မၼ်းတေပွင်ႇဝႃႈ like this ၼႆၶႃႈၼေႃႈ၊ ၵေႃႈတေပဵၼ် แบบนี้ ၼႆၶႃႈၼေႃႈ။ ယဝ်ႉၵေႃႈ I ၼႆၶႃႈ တေပဵၼ် ฉัน ၼႆၶႃႈၼေႃႈ၊ will จะ ၼႆၶႃႈၼေႃႈ၊ โกรธ angry ၼႆၶႃႈၼေႃႈ၊ you ၵေႃႈ คุณ ၼႆၶႃႈၼေႃႈ။ ဢေႃႈ ถ้าคุณทำแบบนี้ ၼႆၶႃႈၼေႃႈ၊ ฉันจะโกรธคุณ ၼႆၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ ถ้าคุณทำแบบนี้ ฉันจะโกรธคุณ ၼႆၶႃႈၼေႃႈ။ ယဝ်ႉၵေႃႈ လိၵ်ႈတႆးႁဝ်းၵေႃႈ တေမီး ถ้า ၼႆၶႃႈၼေႃႈ၊ သင်ၸိူဝ်ႉဝႃႈ ၼႆၶႃႈၼေႃႈ၊ คุณ သူ ၼႆၶႃႈၼေႃႈ၊ ทำแบบนี้ ၼႆၶႃႈၼေႃႈ၊ ทำแบบนี้ ၵေႃႈ ႁဵတ်းၸိူင်ႉၼႆ ၼႆၶႃႈၼေႃႈ၊ ทำ ၵေႃႈ ပွင်ႇဝႃႈ ႁဵတ်း ၼႆၶႃႈၼေႃႈ၊ แบบนี้ ၸိူင်ႉၼႆ ၼႆၶႃႈၼေႃႈ၊ ฉัน ၼႆၶႃႈၼေႃႈ၊ ဢမ်ႇၸႂ်ႈ ฉัน ၵေႃႈ တီႈၼႆႈၼႆႉ တႅမ်ႈဝႃႈ เรา ၼႆၵေႃႈလႆႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တႅမ်ႈဝႃႈ เรา ၼႆၶႃႈၼေႃႈ၊ တီႈၼႆႈၵေႃႈလႆႈ ၼႆၶႃႈၼေႃႈ။ เราจะโกรธคุณ ၼႆၶႃႈၼေႃႈ၊ ႁဝ်း ၼႆၶႃႈၼေႃႈ၊ ႁဝ်း ၼႆၶႃႈၼေႃႈ၊ จะ ၼႆႉၵေႃႈ တေပဵၼ် တေ ၼႆၶႃႈၼေႃႈ၊ တေ โกรธ ၼႆၶႃႈၼေႃႈ၊ ၸႂ်လမ် ၼႆၶႃႈၼေႃႈ၊ သူ ၼႆၶႃႈၼေႃႈ၊ ႁဝ်းၵေႃႈ โกรธคุณ ၼႆၶႃႈၼေႃႈ၊ ၵေႃႈ ၸႂ်လမ်သူ ၼႆၶႃႈၼေႃႈ။ ဢေႃႈၶႃႈ ဢဝ်မႃးတႅၵ်ႈၼိူင်းၵၼ် ၵမ်းတေႃႇၵမ်း ၼႆၶႃႈၼေႃႈ၊ ၵႂၢမ်းတေႃႇၵႂၢမ်း ၼႆၶႃႈၼေႃႈ၊ ၼိုင်ႈၶေႃႈတေႃႇၼိုင်ႈၶေႃႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝူၼ်ႉဝႃႈ တေပဵၼ်ၽွၼ်းလီ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းၼွင်ႉၼွင်ႉ ၸိူဝ်းႁဵၼ်းၽႃႇသႃႇထႆး ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁၢင်ႈႁႅၼ်းမႃး ၵႃႈၼႆႉ ၼႆၶႃႈၼေႃႈ၊ မူတ်းၵႂႃႇပဵၼ် 22 ၼႃးထီး ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ၼႆၶႃႈၼေႃႈ၊ တီႈယိၼ်းၵၼ်သေထွမ်ႇ ၼႆၶႃႈၼေႃႈ။ တေႃႇပေႃးသုတ်း ၼႆၶႃႈၼေႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ ဝူၼ်ႉဝႃႈ တေပဵၼ်ၽွၼ်းလီ တွၼ်ႈတႃႇၼွင်ႉၼွင်ႉၶဝ် လႄႈ ၽူႈသူင်လဵပ်ႈႁဵၼ်းၶဝ်ယူႇ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ယွၼ်းလိုဝ်ႈၵႃႈၼႆႉ ၼႆၶႃႈၼေႃႈ၊ ၸင်ႇၵွႆႈႁဵတ်းၶလိပ်ႉမႂ်ႇမႃးထႅင်ႈ ၼႆၶႃႈၼေႃႈ။ ပႂ်ႉမုင်ႈမွင်းသေၵမ်း ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ မႂ်ႇသုင်ၶႃႈ။